တၢင်းႁိုင်ယဝ်ႉ ၽႅဝ်ၼမ်ႉႁွင်ႇဢွၼ် ၶီႇမႃႉၶၢမ်ႈယဝ်ႉ တေလိုဝ်ႈတႂ်ႈတူၼ်ႈမႆႉ ႁဵတ်းသုမ်ႉယဝ်ႉၵေႃႈ ၸမ်လပ်းသိင်ႇ တွင်ႉမႆႈၶဝ်ႈသေ ဢုၼ်ႇဢွၼ်ႇဝႆႉယူႇၵူႈၵေႃႉ။ သိုၵ်းတႆး သုမ်းလိုၵ်ႉလူၺ်း ႁႃၸူးလႅင်းယူႇၼၼ်ႉ ႁၼ်ႁွႆးတိၼ်မႃႉၽၢႆႇလႂ်ၵေႃႈ ၸွမ်းၵူႈၽၢႆႇၵူႈတၢင်းလႄႈ ဢၼ်သီပဝ်းဢွၼ်ႁူဝ်ၼၼ်ႉ ပႃးၵူၼ်း 200 ၶီႇမႃႉၵႂႃႇတၢင်းႁွင်ႇသိုဝ်ႈသိုဝ်ႈ ၶႂ်ႈႁွႆးတိၼ်မႃႉတိၵ်းတိၵ်းလႄႈ မိူဝ်ႈၽႅဝ်ႁိမ်းၼမ်ႉႁွင်ႇဢွၼ်ႇ တီႈၸူးလႅင်းၶဝ် တိုၵ်ႉႁႃၶၢမ်ႈၵႂႃႇၵူၺ်းၼၼ်ႉ သီပဝ်းၸီႉသင်ႇၶၢမ်ႈၼမ်ႉဝႆးဝႆးၵမ်းလဵဝ်။ မိူဝ်ႈၶၢဝ်းဝူဝ်းၶဝ်ႈၶွၵ်ႈ လႅင်းလႅတ်ႇပႆႇႁၢႆ သၢႆလမ်ၸမ်ဢူမ် ၸူးလႅင်းမုင်ႈႁၼ်တႆးၸမ်မႃးလႄႈ ၸီႉသင်ႇပိုတ်းၵေႃႈ ႁႄႉၵင်ႈလႆႈၸူဝ်ႈၶၢဝ်းၵူၺ်း။ ၸုမ်းသီပဝ်းဢွၼ်ၵူၼ်းမၼ်း ၶတ်းၸႂ်ၶၢမ်ႈၼမ်ႉဝႆးဝႆးသေ ၽႅဝ်တပ်ႉၵွင်းဢွၼ်ႇၼၼ်ႉယဝ်ႉ ယဵပ်ႇပၢင်လိုဝ်ႈသႄႇထႅင်ႈ။ ၸူးလႅင်းဢွၼ်ဢွၵ်ႇပၢႆႈထႅင်ႈ လုၵ်ႈလိူၼ်မူၼ်းလူင်ၵေႃႈ ႁိူဝ်ႇယူႇၼိူဝ်ပၢႆမႆႉသိုဝ်ႈသိုဝ်ႈ။ သီပဝ်းလႄႈၵူၼ်းမၼ်း ဢွၼ်ၵၼ်ႁိပ်ႈလမ်း ႁႂ်ႈၶိုတ်းသိုၵ်းၶႄႇ ဢၼ်ပၢႆႈယူႇၽၢႆႇၼႃႈၶဝ်ၼၼ်ႉသေ မိူဝ်ႈလမ်းၶိုတ်းၼၼ်ႉ တိုၵ်းၵၼ်ထႅင်ႈ။ ၶႄႇၵမ်ႈၽွင်ႈတူၵ်းသုမ်း ၸိူဝ်းၵိုတ်းသမ်ႉ သိုပ်ႇပၢႆႈထႅင်ႈ။ သီပဝ်းၸတ်းၵူၼ်းမၼ်း ပဵၼ်ၸုမ်းဢွၼ်ႇလၢႆၸုမ်းသေ သိုပ်ႇလိုပ်ႈလူၺ်းၶႄႇ ၸိူဝ်းၽၢတ်ႇၽႄၵၼ်ဝႆႉယူႇၼၼ်ႉယဝ်ႉ။ ၸူးလႅင်း ၸူးလွၵ်ႉ ပႅင်းယွင်း ပၢႆႈလွတ်ႈၽႅဝ်ၵႂႃႇၽၢႆႇႁွင်ႇထႅင်ႈတၢင်းၵႆ ဢွၼ်ၵၼ်ပၢႆႈပႅပ်ႉဝႆႉၼႂ်းထိူၼ်ႇ ဢမ်ႇမီးၵူၼ်းၸွမ်းသေၵေႃႉယဝ်ႉ။ ထိုင်ၶၢဝ်းတဵင်ႈၶိုၼ်း လၵ်ႉလွမ်ဢွၵ်ႇၼႂ်းထိူၼ်ႇ သိုပ်ႇပႆၵႂႃႇၽႅဝ်တီႈထဵင်ဢွၼ်ႇ ႁိမ်းလႅၼ်ၼႃးတီႈၼိုင်ႈ လူမ်းၵတ်းထွင်ႇ